သိုင်ႇၵၼ်တင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းၶႃႈ ၸင်ႇမီးတၢင်းၶၢဝ်ႇ မိူဝ်ႈဝႃး ဝၼ်းထီႉ 28 မႅၼ်ႇၺႃး လိူၼ်ၵမ်လပ်း ဢၼ်ပဵၼ်ၸၢႆးထႄ လုၵ်ႉၼမ်ႉၸၢင်ႇသေ ၸင်ႇႁေႃႇထူဝ်ႇမိူဝ်းၸွမ်းတၢင်း လႆႈပဵၼ်ၽေးၵိုင်းၵၢင်း ဢဝ်ထူဝ်ႇတူၵ်းလုၵ်းသေ ၶိုၼ်းဢဝ်ပီႈၼွင်ႉမႃးတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ ၵေႃႉဢၼ်ပဵၼ်ၸၢႆးထႄ ႁေႃႇထူဝ်ႇတူၵ်းလုၵ်းၵၼ်ၼႆႉၵေႃႈ လႆႈမၢတ်ႇၸဵပ်းဢိတ်းဢွတ်း လႆႈသူင်ႇၵႂႃႇႁူင်းယႃ။ ပေႃးယဝ်ႉၵေႃႈ မၢတ်ႇၸဵပ်းတီႈၼႃႈၽၢၵ်ႇၵႄႈ တီႈတိၼ်ၼႆႉၵေႃႈ ပဵၼ်ဢၼ်ယူတ်းယႃၶႅၼ်းတူဝ်ဝႆႉၶႃႈဢေႃႈ။ မိူဝ်ႈလဵဝ် လူဝ်ႇတၢင်းၸႂ်ထႅမ် ဢၼ်တႃႇတေဢဝ်ဢွၵ်ႇၶိုၼ်းထူဝ်ႇၼၼ်ႉၵေႃႈ ပဵၼ်ဢၼ်မႆႈၸႂ်ယူႇတႄႉတႄႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၵူႈၵေႃႉၵေႃႉၶႃႈၼေႃႈ ၶႅၼ်းတေႃႈၽၢင်တူဝ်ဝႆႉၶႃႈၼေႃႈ။ ႁေႃႇလူတ်ႉ ႁေႃႇထူဝ်ႇ လူတ်ႉၵႃး ၶႅၼ်းတေႃႈႁႂ်ႈမီးသတိၵၼ်ၵူႈၵေႃႉၶႃႈ။ ထူဝ်ႇဢၼ်ၼႆႉ ယွၼ်ႉပိူဝ်ႈဝႃႈ မၼ်းဢမ်ႇမီးၽေး ဝႃႈၸိူင်ႉၼင်ႇၼႆသေၶႃႈဢေႃႈ။ ဢေႃႈၶႃႈ ဢၼ်ပိူၼ်ႈဝႃႈ မရၼ မိူင်းၶႄႇ မႃးလႄႇမိူင်းတႆး ပေႃးႁဵတ်းဝႆႉၸၢင်ႇတၢႆ ဢၼ်ဝႃႈၼႆႉ ပဵၼ်ၸိူင်ႉၼႆၶႃႈဢေႃႈ။